မႂ်ႇသုင်ၶႃႈ။ မႃးထွမ်ႇၸွမ်းၵၼ် ႁႅင်းထၢတ်ႈတူဝ်ၼပ်ႉ။ ႁႅင်းထၢတ်ႈတူဝ်ၼပ်ႉၼၼ်ႉ လႆႈလၢတ်ႈၵႂႃႇ ၼိုင်ႈတူဝ် တီႈပွင်ႇမၼ်း၊ သွင်တူဝ် တီႈပွင်ႇမၼ်း၊ ယဝ်ႉၵေႃႈ သၢမ်တူဝ် သီႇတူဝ် လၢတ်ႈမႃးၸိူဝ်းၼၼ်ႉ။ ပေႃးပေႃႈမႄႈပီႈၼွင်ႉၶဝ် ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၵေႃႈ သင်ဝႃႈ ဢမ်ႇပွင်ႇၸႂ်ၼႆၵေႃႈ ထူဝ်းမႃးထၢမ်လႆႈၶႃႈၼေႃႈ။ ပေႃးဝႃႈၵဵၵ်ႉ ပေႃးဝႃႈထုၵ်ႇၸႂ် မႅၼ်ႈၸႂ်ၵေႃႈ တဵၵ်းႁူဝ်မႄႈမိုဝ်းပၼ်ႁႅင်းၶႃႈ။ တေလႆႈမီးႁႅင်းၸႂ် ဢဝ်တၢင်းႁူႉမႃးလၢတ်ႈၼႄၵၼ်။ ဢၼ်ၼႆႉ ငိုၼ်းၵေႃႈဢမ်ႇသဵင်ႈ ၶမ်းၵေႃႈဢမ်ႇသဵင်ႈ ၶၢဝ်းယၢမ်းၵေႃႈဢမ်ႇသဵင်ႈ ဢမ်ႇလႆႈႁွင်ႉမႃးႁဵၼ်းၼႃႇ ႁႂ်ႈၼင်ႈထွမ်ႇႁင်းၵူၺ်း။ လၢတ်ႈၼႄတီႈပွင်ႇမၼ်း ပေႃးႁူႉတီႈပွင်ႇမၼ်း ဢဝ်ၸႂ်ႉတိုဝ်းတီႈလႂ်ၵေႃႈလႆႈ။ ပေႃးႁူႉတီႈပွင်ႇမၼ်းယဝ်ႉ ဢဝ်ၸႂ်ႉတိုဝ်းတီႈလႂ်ၵေႃႈလႆႈ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉၵေႃႈ မိူၼ်ၼင်ႇၵူၼ်းတႆးႁဝ်းယုမ်ႇဝႃႈ ၶူဝ်းသွင်ႇလီ ဢၼ်ဝႃႈၼၼ်ႉၵူၺ်း။ ၵူၼ်းတႆးႁဝ်းယုမ်ႇဝႃႈ မီးၶူဝ်းသွင်ႇလီၼႃႇ။ ပေႃးမီးၶူဝ်းသွင်ႇလီ မၼ်းပဵၼ်ထၢတ်ႈၸႂ် မၼ်းပဵၼ်ပၢႆးၸႂ် မၼ်းပဵၼ်ႁႅင်းၸႂ် မၼ်းဢုၼ်ႇၸႂ်ဝႆႉၼႃႇ။ မိူၼ်ၼင်ႇၶူဝ်းသွင်ႇလီၼႆႉ မီးၼမ်ၼႃႇ။ မၼ်းမိူၼ်ၵၼ်ၶႃႈ သႅင်လီ ၶူဝ်းသွင်ႇလီ လႄႈ တူဝ်ၼပ်ႉၼႆႉ မိူၼ်ၵၼ်ၶႃႈ။ ႁႅင်းထၢတ်ႈမၼ်းမိူၼ်ၵၼ် မၼ်းၵေႃႈပၼ်ၽွၼ်းလီ ၵေႃႉဢၼ်လႆႈၸႂ်ႉတိုဝ်း မၢႆတူဝ်ၼပ်ႉဢၼ်လီ ၵူၼ်းဢၼ်ၸႂ်ႉတိုဝ်း တူဝ်ၼပ်ႉဢၼ်မႅၼ်ႈၵၼ်ၼႃႇ။ ဢၼ်မႅၼ်ႈၵၼ်ၵေႃႈမီးယူႇ 15 51၊ 24 42၊ 36 63၊ 78 87 ၸိူဝ်းၼႆႉပဵၼ်တူဝ်ၼပ်ႉမႅၼ်ႈၵၼ်။ 16 61၊ 35 53၊ 74 47၊ 28 82 ၸိူဝ်းၼႆႉပဵၼ်တူဝ်ၼပ်ႉဢၼ်မႅၼ်ႈၵၼ်။ မိူဝ်ႈၼႆႉမႃးထိုင်တူဝ်ၼပ်ႉ 15 ၶႃႈ။ တူဝ်ၼပ်ႉ 15 တူဝ်ၼပ်ႉ 51 ၼႆႉ မၼ်းလီၼႃႇ။ မၼ်းလီၸိူင်ႉႁိုဝ်ၼႆ မၼ်းႁဵတ်းႁႂ်ႈၵူၼ်းႁဝ်းပဵၼ်ၵူၼ်းလၵ်းလႅမ် ႁဵတ်းႁႂ်ႈၵူၼ်းႁဝ်းပဵၼ်ၵူၼ်းမီးတၢင်းႁူႉ ႁဵတ်းႁႂ်ႈၵူၼ်းႁဝ်း တၢင်းႁူႉၼမ် တူဝ်းတွၼ်းလိူဝ်ၵဝ်ႇ ၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ။ 51 15 ၼႆႉ ပေႃးၽႂ်ၸႂ်ႉၵေႃႈ ဢၵျူဝ်းမၼ်း ႁဵတ်းႁႂ်ႈၵူၼ်းၵေႃႉၼၼ်ႉ ၼႃႈၵၢၼ်လီ တၢင်းလၵ်းလႅမ် တဵမ်ထူၼ်ႈ တၢင်းႁူႉၼမ်မႃး တၢင်းလီၼမ်မႃး မဵတ်ႉတႃႇ မီးၵူႈၽၢႆႇ ၵူၼ်းႁၵ်ႉၵူၼ်းပႅင်း မီးၵူႈၽၢႆႇ ၵူၼ်းၸွႆႈလိူဝ် မီးၵူႈတီႈ ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈ ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈထႅမ် ၵႂႃႇတၢင်းလႂ် ပႆတၢင်းလႂ်ၵေႃႈ မီးၵူၼ်းပႂ်ႉႁပ်ႉတွၼ်ႈ။ 15 ၼႆႉ ပွင်ႇဝႃႈ ဢွင်ႇမၢၼ်ၼႃႇ ဢွင်ႇမၢၼ်။ ႁဵတ်းသင်လႄႈဢွင်ႇမၢၼ် ၵွပ်ႈပိူဝ်ႈဝႃႈ တူဝ်ၼပ်ႉ 15 51 ၼႆႉ မၼ်းပဵၼ်တူဝ်ၼပ်ႉ ၸဝ်ႈၵူၼ်းလီ ၽူႈဢၼ်မီးပိင်ႇၺႃႇ ၵူႈပၢႆးပၢႆး ၽူႈဢၼ်မီးပိင်ႇၺႃႇတၢင်းႁူႉတဵမ်တူဝ်ၵူႈလွင်ႈလွင်ႈ။ ၵူၼ်းမီးတၢင်းႁူႉ ၵႂႃႇတီႈလႂ်ၵေႃႈ ပိူၼ်ႈလူဝ်ႇၶႃႈ။ ၵူၼ်းမီးတၢင်းႁူႉ ယူႇတီႈလႂ်ၵေႃႈ ပိူၼ်ႈလူဝ်ႇၶႃႈ။ ၽႂ်ၵေႃႈၶႂ်ႈလၢတ်ႈတေႃႇ ၽႂ်ၵေႃႈၶႂ်ႈယူႇၸမ် ၽႂ်ၵေႃႈၶႂ်ႈထွမ်ႇ မိူဝ်ႈမၼ်းၸဝ်ႈလၢတ်ႈၵႂၢမ်းၼႃႇ။ ယၢမ်ႈယိၼ်းၸႂ်ၶႃႈ ဢၼ်ၵူၼ်းမီးတၢင်းႁူႉၶဝ်လၢတ်ႈၵႂၢမ်း ဢၼ်ႁေႃးတြႃးဝႃႈ ဢၼ်ပၢင်တၢၼ်ႈၶႆႈဝႃႈ ပၢင်ပၼ်သၽေႃးတြႃး ၸိူဝ်းၼၼ်ႉ ၵူၼ်းမီးတၢင်းႁူႉၼႆႉ ပေႃးၶဝ်လၢတ်ႈဢွၵ်ႇမႃးၼႆႉ မၼ်းလီထွမ်ႇသေဢမ်ႇၵႃး ယဝ်ႉၵေႃႈ မၼ်းပၼ်ၽွၼ်းလီၵူၼ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းႁူႉ ပိင်ႇၺႃႇ တၢင်းလၵ်းလႅမ် ဢၼ်ဝႃႈၼၼ်ႉ မၼ်း ၽႂ်လႂ်မီးၼႆၵေႃႈ ၵႃႈၶၼ်မၼ်း တႅပ်းတတ်းဢမ်ႇလႆႈ။ မၼ်းပဵၼ်မဵဝ်းဢၼ်ၵႃႈၶၼ်ယႂ်ႇ ၼႂ်းမိူင်းလေႃးၵ မိူင်းၶူင်းၵၢင် ၵူၼ်းႁဝ်းၼႆႉ ၵူၼ်းယိင်းၵေႃႉလႂ်မီးတၢင်းႁူႉ ပိူၼ်ႈၵေႃႈယုၵ်ႉယွင်ႈ ၼပ်ႉယမ် ၼပ်ႉထိုဝ်။ ၵူၼ်းၸၢႆးၵေႃႉလႂ်မီးတၢင်းႁူႉ ပိူၼ်ႈၵေႃႈယုၵ်ႉယွင်ႈ ၼပ်ႉယမ် ၼပ်ႉထိုဝ်မိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် တၢင်းႁူႉဢၼ်ဝႃႈၼၼ်ႉ မၼ်းလူဝ်ႇၵူႈၵေႃႉၼႃႇ မၼ်းလူဝ်ႇၵူႈၵေႃႉ။ တၢင်းႁူႉၼႆႉ ဢမ်ႇမီးတီႈတိုၵ်း ဢမ်ႇမီးတီႈသဵင်ႈ ယဝ်ႉၵေႃႈ မီးမႃးတိၵ်းတိၵ်း။ ၼိုင်ႈႁဵၼ်းႁူႉ ၼိုင်ႈၶႅၼ်းႁူႉၼမ်မႃးတိၵ်းတိၵ်း။ ၼိုင်ႈႁဵၼ်းၼိုင်ႈႁူႉ ၼိုင်ႈႁဵၼ်းၼိုင်ႈႁူႉ။ ပေႃးတၢင်းႁူႉၼမ်ယဝ်ႉၼႆ ၵူၼ်းၵေႃႉၼၼ်ႉၼႆႉ ၵႂႃႇယူႇတီႈလႂ်ၵေႃႈ ပိူၼ်ႈလူဝ်ႇၵူႈတီႈ ယူႇၼႂ်းသင်ၶူမ်း တူင်ႇဝူင်းၵူၼ်းၼႆၵေႃႈ ၸွႆႈတူင်ႇဝူင်းၵူၼ်းၶိုၼ်ႈယႂ်ႇ၊ ယူႇၼႂ်းႁိူၼ်းၼႆၵေႃႈ ၸွႆႈၼႂ်းႁိူၼ်းၶိုၼ်ႈယႂ်ႇ၊ ယူႇၼႂ်းဝၢၼ်ႈၵေႃႈ ၸွႆႈၼႂ်းဝၢၼ်ႈၶိုၼ်ႈယႂ်ႇ၊ ယူႇၼႂ်းမိူင်းၵေႃႈ ၸွႆႈၼႂ်းမိူင်းၶိုၼ်ႈယႂ်ႇ၊ ယူႇၸွမ်းတႆးၵေႃႉ ယူႇၸွမ်းၵေႃႉလႂ်ၵေႃႈ မီးတၢင်းဢုၼ်ႇၸႂ်။ ၵေႃႈတူဝ်ၼပ်ႉ 1551 ၼႆႉ ပဵၼ်တူဝ်ၼပ်ႉ ၵူၼ်းဢၼ်မေႃပူၵ်းပွင် ၵူၼ်းမေႃႁဵတ်းမေႃသၢင်ႈ ၵူၼ်းဢၼ်မေႃၶိုင်မေႃပွင် ၵူၼ်းမီးၼမ်ႉၵတ်ႉပိင်ႇၺႃႇ ၵူၼ်းမေႃဝၢင်းၽႅၼ် လွင်ႈတႃႇၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈ။ ပေႃးဝႃႈၵူၼ်းႁဝ်းမေႃဝၢင်းၽႅၼ်ၼႆၵေႃႈ ၼႃႈၵၢၼ်ၵေႃႈလီ ငိုၼ်းၶမ်းၵေႃႈလႆႈလီ။ ငိုၼ်းၶမ်းၼၼ်ႉ မၼ်းမႃးၸွမ်းၼႃႈၵၢၼ်ၶဝ်၊ တၢင်းမၢၵ်ႈမီးၵေႃႈ မႃးၸွမ်းတၢင်းလၵ်းလႅမ်ၶဝ်၊ တၢင်းမၢၵ်ႈမီးၵေႃႈ မႃးၸွမ်းၼႃႈၵၢၼ်ၶဝ်။ ပေႃးၸိူင်ႉၼၼ် တူဝ်ၼပ်ႉ 15 ဢမ်ႇၼၼ်ၵေႃႈ 51 ၼႆႉ မၼ်းပွင်ႇဝႃႈ ၽူႈမီးတၢင်းႁူႉၶႅမ်ႉ ၽူႈမီးပၢႆးႁူႉပၢႆးႁၼ်ၶႅမ်ႉ ပၢႆးဝူၼ်ႉၶႅမ်ႉ တၢင်းႁူႉၶပ်ႉၶႅမ်ႉ ပၢႆးဝူၼ်ႉၶပ်ႉ ဢၼ်ၶႅမ်ႉတွၼ်း။ 1551 ၼႆႉ မၼ်းလီၵူႈမဵဝ်း။ ႁဝ်းၶႂ်ႈႁူႉလွင်ႈသင်ၼႆၵေႃႈ မၼ်းတေႁူႉထိုင်လွၼ်ႉထိုင်ၵႅၼ်ႇမၼ်းၼႃႇ၊ မၼ်းႁူႉတႄႉတႄႉၵမ်းလဵဝ်ၶႃႈ။ ပေႃးၶႂ်ႈႁူႉလွင်ႈသင်ၵေႃႈယဝ်ႉ မၼ်းဢမ်ႇယုမ်ႇ ဢၼ်ပိူၼ်ႈလၢတ်ႈၼၼ်ႉ မၼ်းပေႃးၵႃႈၼၼ်ႉၵူၺ်း။ ပေႃးဝႃႈပိူၼ်ႈလၢတ်ႈၼႄမၼ်းဢိတ်းၼိုင်ႈၼႆ ပေႃးဝႃႈလႆႈႁူႉၼႆ မၼ်းၵေႃႈသွၵ်ႈႁႃ လဵပ်ႈႁဵၼ်း တေႃႇထိုင်လွၼ်ႉမွၼ်းမၼ်းၶႃႈ၊ တေႃႇထိုင်လွၼ်ႉထိုင်ၵႅၼ်ႇမၼ်းၶႃႈ။ ပေႃးႁူႉလွင်ႈသင်ၵေႃႈ မၼ်းပဵၼ်ၵူၼ်းႁူႉတႄႉတႄႉ။ ပေႃးပဵၼ်ၵူၼ်းႁူႉလွင်ႈတြႃးၼႆၵေႃႈ မၼ်းၶဝ်ႈထိုင်လွၼ်ႉၵႅၼ်ႇတြႃး လွၼ်ႉထမ်းတြႃးပုၼ်ႉ။ ပေႃးမၼ်းဢမ်ႇပႆႇႁူႉတႄႉတႄႉ မၼ်းၵေႃႈဢမ်ႇမႃးလၢတ်ႈ၊ ပေႃးမၼ်းဢမ်ႇပႆႇမေႃတႄႉတႄႉ မၼ်းၵေႃႈဢမ်ႇမႃးဢုပ်ႇ။ ပေႃးမၼ်းဢမ်ႇပႆႇႁူႉလီလီ တီႈၵႂႃႇတီႈမႃးမၼ်း ပေႃးဢမ်ႇပႆႇႁူႉၸႅင်ႈလႅင်း မၼ်းဢမ်ႇဢဝ်ၵႂႃႇပိုၼ်ၽႄႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 1551 ၼႆႉ ပေႃႈမႄႈပီႈၼွင်ႉႁဝ်းတႆးၵေႃႉၶဝ်ၵေႃႈ ယွၼ်းမႃးၼမ်ၼႃႇဝႃႈ လၢတ်ႈၼႄတီႈပွင်ႇမၼ်း ဢၼ်ပိူၼ်ႈဝႃႈလီၼႃႇ ဢၼ်ဝႃႈၼၼ်ႉ လုင်းသြႃႇ လၢတ်ႈၼႄဢိတ်းၼိုင်ႈ။ ၶဝ်ယူႇတီႈ လၢႆၵေႃႉယွၼ်းမႃးၶႃႈၼႆႉ ယူႇတီႈမိူင်းတႆးႁေယွၼ်းမႃး။ မိူဝ်ႈဝႃးၵေႃႈလၢတ်ႈၵႂႃႇ မီး 789 289၊ မိူဝ်ႈၼႆႉသမ်ႉမႃးလၢတ်ႈ 159။ 159 ၼႆႉ ပဵၼ်တူဝ်ၼပ်ႉၵႃလူၼ်ႇၼႃႇၶႃႈၼေႃႈ၊ တူဝ်ၼပ်ႉၵႃလူၼ်ႇ။ 789 ၼႆႉ ပဵၼ်တူဝ်ၼပ်ႉၼၵႃးမင်းၵွၼ်း ငိူၵ်ႈၵၢင်လၢႆး။ 289 ၼႆႉ ပဵၼ်ၼူၵ်ႉႁင်းသႃႇ ၼူၵ်ႉႁင်းသႃႇ ၼူၵ်ႉၵိင်ႇၵလႃႇငိုၼ်း ၵိင်ႇၵလႃႇၶမ်းၼႃႇ၊ ၼူၵ်ႉႁင်းသႃႇငိုၼ်း ၼူၵ်ႉႁင်းသႃႇၶမ်း။ 159 သမ်ႉပဵၼ်ၶုၼ်ၵႃလူၼ်ႇၼႃႇ၊ သမ်ႉပဵၼ်ၸဝ်ႈၶုၼ်ၵႃလူၼ်ႇ၊ ၵႃလူၼ်ႇ ပဵၼ်တူဝ်ၼပ်ႉၵႃလူၼ်ႇၶႃႈ 159။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၵူႈၵေႃႉ ထုၵ်ႇလီၸႂ်ႉ ၼႄႉၼမ်းႁႂ်ႈၸႂ်ႉ 159။ 159 ၼႆႉ မၼ်းပၼ်ၽွၼ်းလီ လွင်ႈၽၢႆႇသတိပိင်ႇၺႃႇ လွင်ႈၽၢႆႇမဵတ်ႉတႃႇလီ၊ ၵူၼ်းႁၵ်ႉၼမ် ၵူၼ်းၸွႆႈထႅမ်ၼမ်၊ ပိင်ႇၺႃႇလီ ၺၢၼ်ႇလီ တၢင်းႁူႉလီ၊ တၢင်းႁဵတ်းၵေႃႈလီ မေႃႁဵတ်းမေႃသၢင်ႈ၊ တၢင်းလၢတ်ႈၵေႃႈလီ မေႃလၢတ်ႈမေႃၸႃ၊ လွင်ႈၵပ်းသိုပ်ႇပိူၼ်ႈ ၽၢင်ႁၢင်ႈဢူၼ်ႈဢွၼ်ႇ၊ မေႃယုၵ်ႉမိုဝ်းဝႆႈပိူၼ်ႈ၊ မေႃၵပ်းသိုပ်ႇပိူၼ်ႈ၊ မေႃႁူႉတီႈသုင်တီႈတႅမ်ႇ၊ ႁူႉၵႃႇလတေႇသ ႁူႉၶၢဝ်းယၢမ်း ႁူႉတီႈႁူႉတၢင်း၊ ၵွပ်ႈပိူဝ်ႈဝႃႈ ပဵၼ်ၽူႈမီးတၢင်းႁူႉ ၵူႈပၢႆးပၢႆး၊ ပဵၼ်ၽူႈမီးတၢင်းႁူႉ တဵမ်တူဝ်ၵူႈလွင်ႈလွင်ႈၶႃႈ 15။ ပေႃးမႃးသႂ်ႇထႅင်ႈ 59 ပေႃးၼႆသမ်ႉ 59 ၼႆႉ ပွင်ႇဝႃႈ ၵေႃႉၽူႈမီး 59 ဢမ်ႇၼၼ်ၵေႃႈ 95 ၼႆႉ ပဵၼ်ၵူၼ်းဢၼ်ၸႂ်လီၶႃႈ၊ ပဵၼ်ၵူၼ်းၸႂ်လီ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ မီးၶုၼ်ႇၼထမ်း၊ ပေႃးၵႂၢမ်းတႆးႁဝ်းၵေႃႈ တေလႆႈလၢတ်ႈဝႃႈ ပဵၼ်ၵူၼ်းမီးၸႂ်တြႃး မီးၸႂ်မဵတ်ႉတႃႇတြႃး ၽဵင်ႇပဵင်း။ 59 95 ၼႆႉ ဢမ်ႇပေႉၵိၼ်ပိူၼ်ႈ၊ ဢမ်ႇလိၵ်ႈၸၢၵ်ႈပိူၼ်ႈ၊ ဢမ်ႇပႅတ်ႉဢမ်ႇလႅၼ်ပိူၼ်ႈ၊ ဢမ်ႇႁဵတ်းႁႂ်ႈပိူၼ်ႈတိူဝ်ႉၸႂ်၊ ဢမ်ႇႁဵတ်းႁႂ်ႈပိူၼ်ႈတုၵ်ႉၶ၊ ဢမ်ႇပၼ်တၢင်းယၢပ်ႇၽိုတ်ႇၽႂ်၊ ဢမ်ႇပၼ်တၢင်းယၢပ်ႇၽိုတ်ႇပိူၼ်ႈ။ လူဝ်ႇႁဵတ်းလွင်ႈသင်ၵေႃႈယဝ်ႉ ၶဝ်ပဵၼ်ၵူၼ်းဢၼ် ပွင်ႇလႅင်း ႁူႉလွင်ႈႁူႉတၢင်းမၼ်းလီလီသေ ၸင်ႇၵွႆႈႁဵတ်း။ 59 ပဵၼ်ၵူၼ်းၸႂ်လီ၊ ဢမ်ႇဝႃႈလွင်ႈတၢင်းႁၵ်ႉၵေႃႈလီ လွင်ႈတၢင်းႁၵ်ႉၵေႃႈလီ ဝႃႈလီ လွင်ႈၵၢၼ်ငိုၼ်းၵေႃႈလီ လွင်ႈၶဝ်ႈႁႃၽူႈယႂ်ႇၵူၼ်းလူင်ၵေႃႈ ၶဝ်ႈႁႃငၢႆႈ လွင်ႈၶဝ်ႈဢုပ်ႇၸွမ်းၵူၼ်းမီးပိင်ႇၺႃႇတၢင်းႁူႉၵေႃႈ ဢုပ်ႇၸွမ်းလႆႈ ၵႂႃႇႁႃမုၼ်ၸဝ်ႈလင်လင် မုၼ်ၸဝ်ႈၸိုဝ်ႈသဵင်လိုဝ်းလင် ၸဝ်ႈသြႃႇတေႃႇၶဝ် ၸိူဝ်းၼႆႉၵေႃႈ မေႃဢုပ်ႇမေႃလၢတ်ႈတေႃႇ။ ၵွပ်ႈပိူဝ်ႈဝႃႈ 59 ၼႆႉ ပေႃးလၢတ်ႈဝႃႈ တူဝ်ၼိုင်ႈတူဝ်လဵဝ်ၵေႃႈ တူဝ်ၼိုင်ႈၼႆႉ ပွင်ႇဝႃႈ ဝၼ်းဢႃးတိတ်ႉ ပဵၼ်ၵႃလူၼ်ႇ၊ တူဝ်ၼိုင်ႈ ပွင်ႇဝႃႈ တႃဝၼ်း၊ တူဝ်ႁႃႈ ပွင်ႇဝႃႈ ထၢတ်ႈလိၼ်၊ တူဝ်ႁႃႈ ပွင်ႇဝႃႈ သတိ၊ မီးသတိ မီးဝီႇရိယ မီးပိၺ်ႇၺႃႇ မီးၺၢၼ်ႇ။ တူဝ်ႁႃႈၼႆႉ ပဵၼ်ၸႂ်ၼိမ် ၸႂ်ၼိမ် ၸႂ်ယဵၼ် မေႃထတ်းသၢင် ႁႂ်ႈႁူႉၸႅင်ႈလႅင်း မီးသတိ ဝီႇရိယလီ မီးပိၺ်ႇၺႃႇလီ တူဝ်ႁႃႈ။ တူဝ်ၵဝ်ႈသမ်ႉ ဢၼ်ပိူၼ်ႈဢမ်ႇႁူႉ ၶဝ်သမ်ႉႁူႉ၊ ဢၼ်ပိူၼ်ႈဢမ်ႇမေႃ ၶဝ်သမ်ႉမေႃ၊ ဢၼ်ပိူၼ်ႈႁဵတ်းဢမ်ႇလႆႈ ၶဝ်သမ်ႉႁဵတ်းလႆႈ။ 59 ၼႆႉ မိူၼ်ႁိုဝ်ၼႆ 59 ၼႆႉ ႁဝ်းလၢတ်ႈဝႃႈ ၽူင်းၼႆလႄႈ၊ ၽူင်းၼႆႉၼႃႇ ၵူၼ်းႁဵတ်းၽူင်းၼႆႉ မၼ်းႁူႉမေႃႁဵတ်းဢွၵ်ႇမႃးၵူၺ်းၶႃႈၼႃႇ။ ၵူၼ်းႁဵတ်းၽူင်းၼႆႉ မၼ်းႁူႉႁဵတ်းဢွၵ်ႇမႃး ႁႂ်ႈၵပ်းသိုပ်ႇလႆႈၵူၺ်း။ ၵူၺ်းၵႃႈ ၵူၼ်းၸႂ်ႉမၼ်းၼႆႉ မၢင်ၵေႃႉၼႆႉၼႃႇ ၸႂ်ႉမေႃၼမ်လိူဝ်ၵူၼ်းႁဵတ်းမၼ်းၶႃႈ။ ပေႃးဝႃႈမၼ်းၸႂ်ႉမေႃၼမ်လိူဝ်ၵူၼ်းႁဵတ်းၼႃႇၼႆ ပေႃးမၼ်းႁူႉ ႁဵတ်းၼႆၵေႃႈလႆႈ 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 ပေႃးမၼ်းမေႃၸႂ်ႉၼမ်ၼႃႇ ပေႃးၶိုၼ်းၵႂႃႇႁဵတ်းၼႄၵူၼ်းဢၼ်ႁဵတ်းဢွၵ်ႇမႃးၽူင်းပေႃးၼႆ ၵူၼ်းႁဵတ်းၽူင်း ယင်းဢမ်ႇဝူၼ်ႉလႆႈၶႃႈ ဝႃႈ ဢေႃႈ ၽူင်းၼႆႉ ၸိူင်ႉၼႆၵေႃႈၸႂ်ႉလႆႈ ၸိူင်ႉၼၼ်ၵေႃႈႁဵတ်းလႆႈ ၸိူင်ႉၼႆၵေႃႈႁဵတ်းလႆႈ ဢိူဝ်ႈၼေႃႈ။ လႆႈဝႃႈ ၵူၼ်းၸႂ်ႉ 59 95 ၼႆႉ ၶဝ်မီးၼမ်ႉၵတ်ႉၽိသဵတ်ႇ ၼမ်ႉၵတ်ႉၽိသဵတ်ႇ ၸႂ်ႉသင်ၵေႃႈယဝ်ႉၼႃႇ ၶဝ်မေႃၸႂ်ႉ ႁႂ်ႈမၼ်းၵျႃႉလိူဝ်ပိူၼ်ႈ ႁႂ်ႈမၼ်းၸႂ်ႉလႆႈလီလိူဝ်ပိူၼ်ႈၼႃႇ။ ပေႃးလၢတ်ႈပုင်ႇၵေႃႈ ၸႂ်ႉၽူင်းၵေႃႈၶႅမ်ႉ ၸႂ်ႉၶွမ်ႇပိဝ်ႇတႃႇၼႃႇ။ ၶွမ်ႇပိဝ်ႇတႃႇၼႆႉ မၼ်းၸႂ်ႉလႆႈၼမ်ၼႃႇ။ ၵူၺ်းၵႃႈ ၵူၼ်းႁဵတ်းၶွမ်ႇပိဝ်ႇတႃႇၼႆႉ ၶဝ်ႁဵတ်းတႃႇ ပေႃႉလိၵ်ႈ ၽိမ်းတူဝ်လိၵ်ႈ သူင်ႇႁၢင်ႈၽၢင် ပိူၼ်ႈႁွင်ႉဝႃႈ ၶႅပ်းႁၢင်ႈ ၸိူင်ႉၼႆၼေႃႈ။ ၵူၺ်းၵႃႈ ၵူၼ်းၸႂ်ႉၼႆႉသမ်ႉ ၸႂ်ႉလႆႈၼမ်ႁိုဝ် ၼမ်လိူဝ်သေဢၼ်ၵူၼ်းမေႃႁဵတ်းၶႃႈၼႃႇ။ ၵူၼ်းၸႂ်ႉသမ်ႉ မေႃၼမ်လိူဝ်ၵူၼ်းမေႃႁဵတ်း။ ၵွပ်ႈပိူဝ်ႈၸိူင်ႉၼၼ် ၺၢၼ်ႇၵူၼ်းၸႂ်ႉမၼ်းသမ်ႉ ၵျႃႉလိူဝ်ၵူၼ်းႁဵတ်းမၼ်းၼႆၶႃႈ။ ဢၼ်ဢထိပ်ႉပႄႇဝႃႈၸိူင်ႉၼၼ် 59 ၼႆႉ မၼ်းၵျႃႉလိူဝ်ဢၼ်ပိူၼ်ႈႁဵတ်းမႃး။ ပေႃးႁၼ်သင်ၵေႃႈယဝ်ႉ ပေႃးမၼ်းလႆႈႁၼ်ယဝ်ႉၼႆ မၼ်းထတ်းသၢင်ဝႃႈ ၸႂ်ႉသင်လႆႈ ၸႂ်ႉလႆႈၽွၼ်းလီမီးသင် ၽွၼ်းလီမီးၸိူင်ႉႁိုဝ် ႁဵတ်းလႆႈၸိူင်ႉႁိုဝ်လၢႆလၢႆ လွင်ႈပၼ်ဢၵျူဝ်းမီးသင် လွင်ႈဢပျတ်ႈမီးသင် ၸႂ်ႉၵၢၼ်ငၢၼ်းလႆႈၸိူင်ႉႁိုဝ်ၼႆ ၶဝ်မေႃၼမ်ၼႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 59 ၼႆႉ သမ်ႉလွင်ႈတၢင်းဝႃႈ ဢၼ်ပိူၼ်ႈပဵၼ်လႆႈ ဢၼ်ပိူၼ်ႈႁဵတ်းလႆႈ ဢၼ်ပိူၼ်ႈႁူႉလႆႈ ဢၼ်ပိူၼ်ႈဢမ်ႇဝူၼ်ႉလႆႈ ၶဝ်သမ်ႉႁဵတ်းလႆႈ ႁူႉလႆႈ ဝူၼ်ႉလႆႈ ၼႆဝႃႈ ပိူၼ်ႈႁွင်ႉဝႃႈ ၽူႈၽိသဵတ်ႇၼႃႇ ၽိသဵတ်ႇ။ ပေႃးၸိူင်ႉၼၼ် တူဝ်ၼပ်ႉ 159 ၼႆႉ ပဵၼ်တူဝ်ၼပ်ႉလီတႄႉတႄႉ ထုၵ်ႇလီၸႂ်ႉၵူႈၵေႃႉ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ မဵတ်ႉတႃႇလီ ၵူၼ်းၸွႆႈထႅမ် မီးၵူႈတၢင်း ၵူၼ်းႁၵ်ႉၼမ်။ 159 ၼႆႉ တႆးၵေႃႉၶဝ်တေပဵၼ် 51 59 ၼႆႉ တႆးၵေႃႉလီၶဝ် 41 59 61 59 91 59 ၸိူင်ႉၼႆၶႃႈ။ ပဵၼ်တႆးၵေႃႉလီၶဝ် ၶဝ်ပဵၼ်ၸုမ်းလဵဝ်ၵၼ်။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်ထၢမ်ဝႃႈ 51 59 ၼႆႉ ဢၼ်လႂ်လႄႈ တင်းဢၼ်လႂ်ၸပ်းၵၼ်လႆႈၼႆ တီႈဢၼ်ၸုမ်းၶဝ် မူႇၶဝ် ဢၼ်ၸပ်းၵၼ်ယဝ်ႉၵေႃႈ ပၼ်ၽွၼ်းလီၵူၼ်းႁဝ်းၼၼ်ႉ မၼ်းတေမီးယူႇ 51 59 ၼႆႉၵေႃႈလီ၊ 41 59 ဢၼ်ၼႆႉၵေႃႈလီ၊ 61 59 ဢၼ်ၼႆႉၵေႃႈလီ၊ 91 59 ဢၼ်ၼႆႉၵေႃႈလီၶႃႈ။ လႆႈဝႃႈပၼ်ၽွၼ်းလီ ၼႂ်းၽဝၸၢတ်ႈပၢၼ်ၵူၼ်းႁဝ်းတႄႉတႄႉၶႃႈ။ ပဵၼ်ၶူဝ်းသွင်ႇလီ ဢၼ်ထီႉသၢမ်ၶႃႈ။ ဢၼ်ထီႉၼိုင်ႈ 789၊ ဢၼ်ထီႉသွင် 289၊ ဢၼ်ထီႉသၢမ် 159၊ သၢမ်ဢၼ်ၼေႃႈၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်၊ ယွၼ်းသူးႁႂ်ႈၵူႈၵေႃႉ မီးငိုၼ်းမီးၶမ်းၼမ်ၼမ်ၵၼ်ၵူႈၵေႃႉၶႃႈ။ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ၊ ႁႂ်ႈပိင်ႇၺႃႇတၢင်းႁူႉၼမ်ၵူႈၵေႃႉၶႃႈ၊ ႁႂ်ႈလၵ်းလႅမ် တူဝ်တွၼ်းၵူႈၵေႃႉၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။